โรงพยาบาลในระบบบัตรทอง รีบๆ กันหน่อยนะ แค่ถึงเดือนสิงหาคมนี้เท่านั้น สิทธิสร้างเสริมสุขภาพและป้องกันโรคดีๆ กองทุนหลักประกันสุขภาพแห่งชาติ หรือบัตรทอง 30 บาท สอบถามเพิ่มเติมที่สายด่วน สปสช. 1330 ตลอด 24 ชั่วโมง มะเร็งปากมดลูกรักษาได้ ถ้าตรวจเจอระยะแรก หญิงไทยอายุ 30 ถึง 59 ปี วันนี้รีบใช้สิทธิบัตรทอง ตรวจมะเร็งปากมดลูกได้ ไม่เสียค่าใช้จ่าย ติดต่อสถานพยาบาลในระบบบัตรทอง หรือจองคิวตรวจผ่านแอปเป๋าตัง เลือกกระเป๋าสุขภาพ หรือขอรับชุดเก็บสิ่งส่งตรวจมะเร็งปากมดลูกด้วยตนเอง ที่ร้านยาและคลินิกการพยาบาล สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ တၢင်းသုမ်းဢၼ်ဝႃႈၼၼ်ႉ ပဵၼ်တေႃႇသွၼ်လူင်ဢၼ်ၼိုင်ႈ ဢၼ်ဢီးသူၼ်းပၼ် ၵူၼ်းၵေႃႉၼိုင်ႈ တႃႇႁႂ်ႈသိုပ်ႇၶတ်းၸႂ်တူၺ်း တၢင်းလၢႆးတၢင်းမႂ်ႇ ဢၼ်ၵူႈပွၵ်ႈ ဢမ်ႇပႆႇယၢမ်ႈႁဵတ်းမႃး ၼၼ်ႉၶႃႈယဝ်ႉ။ ၶႂ်ႈႁူႉၵေႃႈ တႃႇတေလႆႈတၢင်းဢွင်ႇပေႉၼိုင်ႈဢၼ်ၼႆႉ မၼ်းမီးတီႈဢဵၼ်ႁႅင်းႁဝ်းၽွမ်ႉၵၼ် ဢမ်ႇၽွမ်ႉၵၼ်ၼၼ်ႉၵူၺ်းယဝ်ႉ။ သဵၼ်ႈတၢင်းတႃႇတေထိုင်ယိူင်းမၢႆႁဝ်းၼၼ်ႉ ဝူၼ်ႉၸိူင်ႉႁိုဝ် သၢင်ႈၸိူင်ႉႁိုဝ်ၵေႃႈယဝ်ႉ ၵမ်းလိုၼ်းသုတ်းမႃး ႁဝ်းထုၵ်ႇလီႁူမ်ႈႁွမ်းၵၼ်ၼႆႉ လီသေပိူၼ်ႈယဝ်ႉ။ ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၼ်းၼိုင်ႈ တေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ ႁဝ်းထုၵ်ႇလီႁူမ်ႈႁႅင်းၵၼ် ဢွၵ်ႇသဵင်လဵဝ်ပဵၼ်ႁႅင်းၵၼ် ထုၵ်ႇလီပၼ်ႁႅင်းၵၼ် ထုၵ်ႇလီႁူမ်ႈႁွမ်းၵၼ် တႃႇဝၼ်းၼိုင်ႈ တေလႆႈၵတ်းယဵၼ်ၵႂႃႇၼၼ်ႉ ႁဝ်းထုၵ်ႇလီႁူမ်ႈႁွမ်းၵၼ်။ သုၼ်ႇၼႆႉႁဝ်းၵႃႈၶႂ်ႈပဵၼ် တႃႇႁႂ်ႈၵူၼ်းတၢင်းတဵၵ်းတဵင် သင်သူႁဝ်းမေႃႁဵတ်းသၢင်ႈ ၸွၵ်းဢဵၼ်ႁႅင်း ၵမ်ႉထႅမ်ၸိူဝ်းႁိူဝ်ႈမိူင်းၶိူဝ်း။ သိုပ်ႇလႆႈႁဝ်းၵႃႈၶိုၼ်းပဵၼ် တႃႇႁႂ်ႈပူၼ်ႉတၢင်းတဵၵ်းတဵင် သင်သူႁဝ်းမေႃႁဵတ်းသၢင်ႈၸိုင် တၢင်းဢၼ်သူမုင်ႈမွင်း မႂ်းထုၵ်ႇလီႁူမ်ႈႁႅင်းယဝ်ႉ မၼ်းၸင်ႇတေထိုင်ယိူင်းဢၢႆ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႆႇ AM 1476 ၵီႇလူဝ်ႇႁၢတ်ႉ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃး ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶၢဝ်ႇမေႃၶၢဝ်ႇၼူၼ်း သုၽႃႇဝၼ်း ၸိူဝ်းသႃႇလဝိၼ်း ပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ထိုင်မႃးၼႂ်းဝၼ်းၸၼ်ထီႉ 26 လိူၼ်ထူၼ်ႈ 5 2025 ပီပုတ်ႉထ 2568 ပီတႆး 2119 ပီၵေႃးၸႃႇ 1387 ၶုၼႆၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၵၼ်သေ ဢဝ်မႃးတင်းၶေႃႈၵႂၢမ်း ဝၢၼ်ႁူထုၵ်ႇၸႂ်သေဢမ်ႇၵႃး သမ်ႉပဵၼ်မႃးတင်းဝၼ်းလိူၼ်ႁူၵ်းလပ်းၼႆသေ ၽီသၢင်သတ်းၵူၼ်းၼႆၵေႃႈ ႁႂ်ႈသိူဝ်းမူၼ်ႈသေ ၵုသူဝ်ႇ ၼင်ႇဢၼ်ၵၢင်ၸႂ်ၶႂ်ႈယိူင်းဢၢၼ်း ႁႂ်ႈတဵမ်ထူၼ်ႈၵၼ်ၵူႈၵေႃႉၵူႈၵူၼ်း ဢၼ်လႂ်လီၵေႃႈဢဝ် ဢၼ်လႂ်မဝ်ၵေႃႈပႅတ်ႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ၶၢဝ်ႇမေႃၶၢဝ်ႇၼူၼ်း သုၽႃႇဝၼ်း ၸိူဝ်းသႃႇလဝိၼ်း ပဵၼ်ၽူႈပိုၼ်ၽၢဝ်ႇလႄႈၸတ်းလၢႆးၵၢၼ် ယူႇတီႈႁူင်းပွႆႇသဵင်ၸွမ်းပီႈၼွင်ႉႁဝ်းၶဝ် တီႈၼႆႈ ႁူပ်ႉထူပ်းၸွမ်းၵၼ်ၼႂ်းဝၼ်းမိူဝ်ႈၼႆႉ ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းၵၼ်ဢိတ်းဢွၼ်ႇၼိုင်ႈၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လၢႆဢွင်ႈတီႈတၢင်းၸႄႈတွၼ်ႈၵဵင်းမႆႇ ဢဝ်တီႈၸမ်ၸမ်ၵွၼ်ႇၶႃႈၼေႃႈ။ တၢင်းၸႄႈတွၼ်ႈၵဵင်းမႆႇၼႆႉ ဢမ်ႇဝႃႈတေပဵၼ်ဝၢၼ်ႈတူၼ်ႈႁႅၼ် တႃႈဝင်းၽၢဝ်ႉ သၼ်ပႃႇတွင်းၼႆၵေႃႈ ၼမ်ႉဢိူဝ်ႇလူၼ်ႉမႃးၸွမ်းသဵၼ်ႈတႃႈသၢႆတၢင်း ၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉၵေႃႈ မိူၼ်ၼင်ႇတၢင်းယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ မႄႈၼမ်ႉၶၢၼ်ၼႆၶႃႈ ထုင်ႉသတူၵ်ႇ သၼ်ပႃႇတွင်း ၸိူဝ်းၼႆႉၵေႃႈ ဢိူဝ်ႇၼွင်းမႃးထႅင်ႈၼႆၶႃႈ ပီႈၼွင်ႉႁဝ်းၶဝ်။ သိုပ်ႇၼၼ်ႉမႃးတၢင်းသီႇပိင်းမိူင်းၼႆၶႃႈ ၼႆႉၵေႃႈ ယၢမ်းၽွင်းတေႃႈလဵဝ် ပိူၼ်ႈပိၵ်ႉဝႆႉသဵၼ်ႈတၢင်း တွၼ်ႈတႃႇတေၶဝ်ႈလူင်းမႃးၸွမ်းသဵၼ်ႈတႃႈသၢႆတၢင်း တၢင်းသီႇပိင်းမိူင်း တၢင်းမႁိတူၼ်းမႃးၼၼ်ႉ ယွၼ်ႉပိူဝ်ႈဝႃႈ ၼမ်ႉဢိူဝ်ႇၶင်ဝႆႉ ပိူၼ်ႈတိုၵ်ႉသုပ်ႇဢွၵ်ႇပႅတ်ႈယူႇ ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ် တေၵႂႃႇတီႈလႂ်တၢင်းလႂ်ၼႆၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ယွၼ်ႉၼၼ် ယၢမ်းၽွင်းတေႃႈလဵဝ်ၼၼ်ႉၼႆၵေႃႈ ပိူၼ်ႈပိုၼ်ၽၢဝ်ႇဝႆႉၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်။ ပိူၼ်ႈပိုၼ်ၽၢဝ်ႇဝႆႉၼႆၶႃႈ တွၼ်ႈတႃႇ ၽၢႆႇတၢင်းလူလွမ် တူၺ်းထိုင်လွင်ႈလွတ်ႈၽေးၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ပိူၼ်ႈၵေႃႈမႃးပိုၼ်ၽၢဝ်ႇဝႆႉပၼ်ၼႆၼၼ်ႉၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ်တေၶိုတ်းတၼ်း ယဝ်ႉၵေႃႈတေလႆႈႁပ်ႉႁူႉၸွမ်းၵၼ် ၸိူင်ႉၼင်ႇၼႆ ႁဝ်းၶႃႈၵေႃႈတေၶႂ်ႈၸႂ်ဢဝ်မႃးၽၢၵ်ႇပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၵွၼ်ႇၼႆၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ မၼ်းၵေႃႈတေမီးၶႃႈၼေႃႈ ႁႂ်ႈၾၢင်ႉၵၼ်ဝႆႉၼႆၼၼ်ႉၶႃႈ။ ၸႄႈတွၼ်ႈၵဵင်းမႆႇ တေမီးသူင်ႇသဵင်ၾၢင်ႉၼႆၶႃႈ ဢွင်ႈတီႈ ပိူၼ်ႈဝတ်ႉ ပိူၼ်ႈၵူတ်ႇၸႅတ်ႈတူၺ်းၼမ်ႉၶၢၼ်ၼႆၶႃႈ တီႈတၢင်းၶူဝ်တႃႈဝူဝ်းၼႆၶႃႈ ဝၢၼ်ႈတူၼ်ႈႁႅၼ်ၼွႆႉ ဢိူင်ႇတႃႈဝင်းပၢဝ်ႉ ဝဵင်းသၼ်ပႃႇတွင်း ၼႆၼၼ်ႉၶႃႈ။ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၼႂ်းပိုၼ်ႉတီႈ ယူႇၸမ်ၸမ်ၼၼ်ႉ ၾၢင်ႉၵၼ်ဝႆႉ လွင်ႈၼမ်ႉထူမ်ႈၼမ်ႉၼွင်း ၵိုင်ႉၵၢင်ႉထူမ်ႈ ၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႆၼၼ်ႉၶႃႈ။ တူၺ်းၶဝ်ႈၵႂႃႇလႆႈၼႆၶႃႈ လွင်ႈတႃႇတေၸႅင်ႈမွၵ်ႇလၢတ်ႈပၼ်ၾၢင်ႉၼၼ်ႉၼႆၶႃႈ ယူႇတင်းသၢမ်ဢႅပ်ႉပလီႇၶေးသျိၼ်းၼႆၶႃႈ။ ဢမ်ႇဝႃႈတေပဵၼ်ထႆး ၼႆၼၼ်ႉ ထႆးဝေႃးတႃႇ ၼႆၼၼ်ႉၶႃႈ ယဝ်ႉၵေႃႈ သျဵၵ်ႉၼမ်ႉ ၼႆၼၼ်ႉၶႃႈ ၵူႈဢၼ်ၼႆႉၶႃႈၼေႃႈ ၶႃႈၸႂ်ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉႁဝ်းၶဝ် ယွၼ်ႉပိူဝ်ႈၼၼ်လႄႈ လႆႈႁၢင်ႈႁႅၼ်း ၸႃႉၸိူဝ်းဢၼ်ယူႇႁိမ်းၽင်ႇၼမ်ႉၸိူဝ်းၼၼ်ႉ ဢမ်ႇၼၼ်ၵေႃႈ ႁိမ်းတႃႈႁူၺ်ႈသၼ်လွႆ ၼမ်ႉၸၢင်ႈဢိူဝ်ႇထူမ်ႈမႃးၼၼ်ႉ ႁႂ်ႈႁၢင်ႈႁႅၼ်းၵၼ်ဝႆႉ ၶူဝ်းၶွင် ဢုၵ်ႉၸႃႇပိၵ်ႉၸေးလီလီ ၼင်ႇႁိုဝ်ပေႃးတေဢမ်ႇၺႃးၼမ်ႉထူမ်ႈ ၼမ်ႉၼွင်း ယႃႇဢမ်ႇပဵၼ်ၽေးၸိူင်ႉၼင်ႇၼႆ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၸိူင်ႉၼင်ႇၼႆၶႃႈ ပေႃႈမႄႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ တင်းၸႄႈတွၼ်ႈ လၢႆလၢႆဢွင်ႈတီႈၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ လၢႆလၢႆဢွင်ႈတီႈ လူဝ်ႇလႆႈၾၢင်ႉၵၼ်ဝႆႉၶႃႈ ဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူၼ်ၼင်ႇ တင်းၸႄႈတွၼ်ႈၵဵင်းမႂ်ႇ ၽူၼ်တေၸၢင်ႈတူၵ်းၼမ်လိူဝ်သေပိူၼ်ႈ ၼႂ်းဝၼ်းမိူဝ်ႈၼႆႉ ၼႆၼၼ်ႉၶႃႈ။ တႄႇဢဝ်မိူဝ်ႈၼႆႉ တေႃႇထိုင်မိူဝ်ႈၽုၵ်ႈၵၢင်ၼႂ် ယွၼ်ႉပိူဝ်ႈၼၼ် ပီႈၼွင်ႉႁဝ်းၶဝ် တေၵႂႃႇတႃႈပႆတၢင်းတၢင်းလႂ်ၵေႃႈ ထွမ်ႇတူၺ်းၶၢဝ်ႇငၢဝ်းၵၼ် ႁႂ်ႈၶႅမ်ႉၵၼ်ၵွၼ်ႇ ၼင်ႇႁိုဝ်ပေႃးတေလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼၼ်ႉ ဝႃႈၸိူင်ႉၼင်ႇၼႆ ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်။ ယဝ်ႉၵေႃႈ လၢႆလၢႆဢွင်ႈတီႈ ယင်းမီးၼမ်ႉဢိူဝ်ႇလူၼ်ႉၶင် ဢမ်ႇပႆႇၸၢင်ႈလူတ်းယွမ်းၵႂႃႇ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈႁေႃႈလူတ်ႉႁေႃႈၵႃး လူၺ်ႈၾၢင်ႉသတိၵၼ် ၼင်ႇႁိုဝ်ပေႃးတေလွတ်ႈၽေးၵၼ်ထႅင်ႈဢၼ်ၼိုင်ႈ ၼႆၼၼ်ႉၶႃႈ။ ၵေႃႈဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ် ဢိတ်းဢွၼ်ႇၼိုင်ႈ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈဢေႃႈ။ ၵႄႈႁွင်ႈၼမ်ႉတိုၼ်းသႂ် တတ်းလႆႈလူင်း ၵႄႈထိူၼ်ႇၵႄႈလွႆ တူၺ်းမုင်းႁၼ်ၵၢင်ပၢင် ပႄႉႁၢင်ႈလီ။ လူမ်းၵတ်းယဵၼ်ထွင်ႈပဝ်ႇ မိူဝ်ႈဢၼ်ၽိူဝ်ႇမႆႈၽိူဝ်ႇတွၵ်ႇ သၼ်ႇၼိုင်ႈဝႆႈၵႃႈယိူင်းၸွမ်းၵၼ်။ သႃႇယႃႇၸႂ်။ ၵၼ်ႁဵတ်းၵုသူဝ်ႇ ၵႄႈႁွင်ႈၼမ်ႉတိုၼ်းသႂ် တတ်းလႆႈလူင်း ၵႄႈထိူၼ်ႇၵႄႈလွႆ တူၺ်းမုင်းႁၼ်ၵၢင်ပၢင် ပႄႉႁၢင်ႈလီ လူမ်းၵတ်းယဵၼ်ထွင်ႈပဝ်ႇ မိူဝ်ႈဢၼ်ၽိူဝ်ႇမႆႈၽိူဝ်ႇတွၵ်ႇ သၼ်ႇၼိုင်ႈဝႆႈၵႃႈယိူင်းၸွမ်းၵၼ် ႁွႆးတၢင်းလေႃႉလဵပ်ႈတႂ်ႈ လိူမ်ႈၶႂႃသၢႆ ႁိမ်းၶွပ်ႈတူဝ် သိုဝ်ႈၸႂ်ပိုတ်ႇ မေႃဢွၼ်ႇမိုတ်ႈ ထူၼ်ႈၸႂ်ထူၼ်ႈၶေႃး ၸူမ်းသိူဝ်းႁပ်ႉတွၼ်ႈယူႇ ဢူၺ်းၵေႃႉ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇၽဵင်းၵႂၢမ်း ဝၢၼ်ႁူထုၵ်ႇၸႂ်ၵႂႃႇယဝ်ႉၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၼၼ်ႉၼႆၵေႃႈ ဢမ်ႇဝႃႈတေပဵၼ်လွင်ႈၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈ ႁဝ်းၶႃႈမႃးယူႇသဝ်းထႅင်ႈတၢင်းမိူင်းၸိုင်ႈထႆးၼႆႉၼႆၶႃႈၼေႃႈ လူဝ်ႇလႆႈၾၢင်ႉၵၼ်ဝႆႉ လွင်ႈမေႃယူႇမေႃသၢင်ႈၼႆၼၼ်ႉၶႃႈ။ ယွၼ်ႉပိူဝ်ႈဝႃႈ တေႃႈလဵဝ်ၼႆႉ ပိူၼ်ႈၵေႃႈတေႁၢင်ႈႁႅၼ်းတွၼ်ႈတႃႇတေမႄး ယဝ်ႉၵေႃႈ ၼင်ႇႁိုဝ်ပေႃးတေဢမ်ႇႁိမ်ၼႃႈၵၢၼ်ၵူၼ်းမိူင်းထႆးၼၼ်ႉ ၸိူင်ႉၼင်ႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူႈလွင်ႈၵူႈဢၼ် ႁဝ်းၶႃႈ ႁႂ်ႈမေႃယူႇမေႃၵိၼ်ၼႆ ၶႂ်ႈယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈ။ ပီႈၼွင်ႉႁဝ်းၶဝ်ၵေႃႈ မႃးၽၢၵ်ႇတွၼ်ႈတူၺ်းထိုင် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၶႂ်ႈယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ လွင်ႈၽေးသၽႃႇဝၶၢဝ်းၾူၼ်ၼႆႉၼႆၶႃႈ။ ၸိူဝ်းဢၼ်ယူႇၼႂ်း 10 ၸႄႈဝဵင်း ၼႂ်းၸႄႈတွၼ်ႈၵဵင်းမႆႇ မိူၼ်ၼင်ႇ ၸႄႈဝဵင်းမိူင်းၾၢင်၊ မႄႈလိမ်း၊ မႄႈဢွၼ်း၊ မႄႈဢၢႆး၊ မႄႈဝၢင်း၊ လွႆတဝ်ႇ၊ သမိူင်း၊ ဢူမ်းၵွႆ၊ မိူင်းပၢဝ်ႉ၊ လွႆသၵဵတ်း ၸိူဝ်းၼႆႉ ႁႂ်ႈၾၢင်ႉၽေးသၽႃႇဝ ၾူၼ်ႁႃႇယႂ်ႇ လိၼ်တေၵူၼ်ႇ ၼမ်ႉၼႂ်းလွႆ ၼႂ်းထိူၼ်ႇတေလႆၼွင်းၼႆၶႃႈ။ တေႃႇပေႃးထိုင်ဝၼ်းထီႉ 27 ပုၼ်ႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၼၼ်ႉ ၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်မႃးၽၢၵ်ႇပၼ် ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈ။ ထႅင်ႈဢၼ်ၼိုင်ႈၼႆၶႃႈ မီးၽူႈၸၢႆးၵေႃႉၼိုင်ႈ ထုၵ်ႇယိုဝ်းဢမ်ႇယွမ်း 10 ၵမ်း တီႈလၢၼ်ႉလဵၼ်ႈၵဵမ်း သဵၼ်ႈတၢင်းဝၢၼ်ႈမႂ်ႇ ၼိၼ်းသီႇ မျၢၼ်ႇမႃႇ ပွၵ်ႉသၼ်သၢႆး ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇလႄႈ လႆႈလူႉတၢႆၵႂႃႇထၢင်ႇတီႈၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 2025 ယၢမ်းႁူဝ်ၶမ်ႈ မွၵ်ႈ 4 မူင်း မီးၽူႈၸၢႆးသွင်ၵေႃႉ ၶီႇလူတ်ႉၶိူင်ႈ ၶဝ်ႈမႃးၼႂ်းလၢၼ်ႉလဵၼ်ႈၵဵမ်းသေ ဢဝ်ၵွင်ႈယိုဝ်းသႂ်ႇၵူၼ်းၵေႃႉၼိုင်ႈ ဢၼ်မီးဝႆႉၼႂ်းလၢၼ်ႉၵဵမ်း ဢမ်ႇယွမ်း 10 ၵမ်း။ ဝၢႆးၼၼ်ႉၶႃႈ သွင်ၵေႃႉ ၶိုၼ်းၶီႇလူတ်ႉၶိူင်ႈဢွၵ်ႇၵႂႃႇၼႆၼၼ်ႉၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈဝႃႈ ၵူၼ်းထုၵ်ႇယိုဝ်းတၢႆၼၼ်ႉ ပဵၼ်လုင်းဢႃႇယီႇ ပဵၼ်ၵူၼ်းမီးငိုၼ်းၵေႃႉၼိုင်ႈ။ ယွၼ်ႉသင်လႄႈ ၶဝ်ယိုဝ်းတၢႆၼႆၼၼ်ႉတႄႉ ဢမ်ႇႁူႉလႆႈလီ။ ၸွမ်းၼင်ႇလႆႈႁၼ်တီႈၼႂ်းၵွင်ႈထၢႆႇ CCTV ၼၼ်ႉတႄႉ ၶဝ်ၶဝ်ႈယိုဝ်းတေမီးမွၵ်ႈ 10 ၵမ်းၼႆယူႇၶႃႈ။ ဝၢႆးသေမီးလွင်ႈယိုဝ်းၵၼ်ယဝ်ႉ ပလိၵ်ႈႁၢၼ်ၶဝ်ၵေႃႈ လႆႈမႃးၸႅတ်ႈထတ်းတူၺ်းတီႈၼၼ်ႈသေ လႆႈဢဝ်တူဝ်တၢႆသူင်ႇၵႂႃႇတီႈႁူင်းယႃတႃႈၶီႈလဵၵ်းၶႃႈ။ ပလိၵ်ႈႁၢၼ်ၶဝ်ၸွမ်းႁႃတီႉၺွပ်းၽူႈႁၢႆႉယူႇၼႆသေတႃႉ တေႃႇထိုင်ယၢမ်းၽွင်းတေႃႈလဵဝ်ၵေႃႈ ဢမ်ႇပႆႇငိၼ်းဝႃႈ တီႉၺွပ်းၽူႈႁၢႆႉလႆႈ။ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ဝဵင်းတႃႈၶီႈလဵၵ်းၼႆႉ ပဵၼ်ဝဵင်းႁိမ်းလႅၼ်လိၼ်ဝဵင်းၼိုင်ႈ ၵၢၼ်တေႃႇၵၢၼ်လွင်ႈၵေႃႈလိူင်ႇ လွင်ႈလၵ်ႉၸၵ်ႉၶုတ်ႈ လွင်ႈၸူၼ်ၵၼ်ၵေႃႈလိူင်ႇၼမ်မႃး။ ၵွင်ႈၵေႃႈပေႃးမီးငိုၼ်းသိုဝ်ႉယိပ်းလႆႈလႄႈ ဢမ်ႇဝႃႈတေမီးလွင်ႈ ဢမ်ႇမီးလွင်ႈႁူမ်ႇလူမ်ႈဢီႈသင်ၼၼ်ႉၶႃႈၼေႃႈ။ တီႈဝဵင်းတႃႈၶီႈလဵၵ်းၼႆႉ မီးလၢၼ်ႉၵဵမ်းတင်းၼမ် လွင်ႈလၵ်ႉလွင်ႈၸူၼ်ၵေႃႈၼမ်မႃး ၵႆႉတီႉၺွပ်းမႃး ယႃႈမဝ်းၵမ်တင်းၶိူင်ႈၵွင်ႈၵၢင်ႇ ၸုမ်းယိပ်းၵွင်ႈၵၢင်ႇၵေႃႈ မီးလၢႆမူႇလၢႆၸုမ်း တူင်ႉၼိုင်မႃး ၸိူင်ႉၼင်ႇၼႆၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ်ၼႆၶႃႈ။ ဢွင်ႈတီႈၵူၼ်းၵိၼ်ငိုၼ်းၶွၼ်ႈၼၼ်ႉၼႆၵေႃႈ တေမီးလွင်ႈၽေးပၼ်ႁႃ လၢႆလွင်ႈလၢႆဢၼ် ၼမ်တိူဝ်းၶိုၼ်ႈမႃးထႅင်ႈ ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းလွင်ႈတၢင်း မိူဝ်ႈၼႆႉပဵၼ်ဝၼ်းသိၼ်ၶႃႈ ပီႈၼွင်ႉၶဝ် ႁၢင်ႈႁႅၼ်းၵၼ်ဝႆႉ ထမ်ႇမတြႃးၼႆၶႃႈ။ ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပီႈၼွင်ႉၶဝ် ၼင်ႇႁိုဝ်ပေႃးတေမႃး ယူတ်းယႃၸႂ်ပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈၵတ်းၸိုၼ်ႈယဵၼ်ၸႂ်ၵၼ်ၼႆ ႁဝ်းၶႃႈမႃးသိုပ်ႇငိၼ်းထွမ်ႇၸွမ်းၵၼ်ၵွၼ်ႇၶႃႈၼႃ။ ထမ်ႇမတြႃးဢၼ်ဝၼ်းမိူဝ်ႈၼႆႉ တေႁၢင်ႈႁႅၼ်းဝႆႉပဵၼ်ဢီႈသင်ၼႆ ႁဝ်းၶႃႈမႃးသိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ မိူဝ်ႈၼႆႉ လၵ်းၼီႈပီသႃႇသၼႃႇ ၶုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်ႈလႆႈ 2554 ၼီႈ လိူၼ် 10 မႂ်ႇ 3 ၶမ်ႈ။ မိူဝ်ႈၼႆႉ ဝၼ်းၼႆႉ ၵႃႈတီႈၵျွင်းမႁႃႇပေႃးထိၼႆႉ ပဵၼ်ပၢင်ၵမ်ႇမထၢၼ်း ၶၢဝ်းတၢင်း 10 ဝၼ်း ၸဝ်ႈလႆႈၽႅဝ်မႃးသေ ၶမ်ႈၼႆႉ ႁဝ်းႁႃးသြႃႇတၵႃႇ ဢွၼ်ၵၼ်ထွမ်ႇတြႃး လူၺ်ႈလွင်ႈၶူဝ်းသုၼ်ႇတူဝ် ဝႃႈၼႆၼႆႉ ၸိုဝ်ႈႁူဝ်ၶေႃႈတြႃးႁဝ်း ဝႃႈႁိုဝ်ၵေႃႈ ၶူဝ်းသုၼ်ႇတူဝ်။ ၽႃႇသယေႇ သေႃးတယေႇ ထမ်ႇမံ ပၵ်ႉၵၼေႇ ဢိသိၼံ တၸံ ၼႆဝႃႈ ၽြႃးပဵၼ်ၸဝ်ႈဝႃႈဝႆႉၼႂ်း ဢင်ႇၵုတ်ႉတရၼိၵႃႇယၼႃႇ။ ထမ်ႇမံ ထမ်ႇမၼႃႇ ၽႃႇသယေႇ လီဢွၼ်ၵၼ်ၵႆႉလွတ်ႈၵႆႉႁေႃးပၼ်ဢေႃႈ။ သေႃးတယေႇ သမ်ႉလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းႁိူင်ႈႁိူင်းပၼ်ဢေႃႈ။ ပၵၼေႇ ဢိသိၼင်ႇ ထၸင်ႇ၊ ထၸ ပဵၼ်ၸွမ်ပိဝ်၊ ၸွမ်ပိဝ်ၸဝ်ႈရႁၢၼ်းႁဝ်းၶဝ်ၼၼ်ႉၵေႃႈ လီဢွၼ်ၵၼ်ပူၵ်းပၵ်းပၼ်ဢေႃႈ။ မဵဝ်းၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၵၢၼ်လဵၼ်ႈႁႅင်းၸိူဝ်းၼႆႉၵေႃႈတေႃႈလီ၊ ပေႃးဝႃႈပိူၼ်ႈႁဵတ်းၵၢၼ်လွင်ႈတူင်ႉၼိုင်မၼ်းမႃးၼႆ ပိူၼ်ႈပူၵ်းပၵ်းၸွမ်ပိဝ်ဢၼ်ပိူၼ်ႈဝႆႉ ဢၼ်ၼၼ်ႉ ထၸ ၼႆဝႃႈ ၵႂၢမ်းပႃႇလိဝႃႈ။ လႄႈ မိူၼ်ၼင်ႇ တြႃးၼႆႉၵေႃႈ သမ်ႉပဵၼ်ထၸ တႃႇၸဝ်ႈသမၼႁဝ်းၶဝ်ၸဝ်ႈ။ သမၼၼႆႉ ပွင်ႇဝႃႈ ၸဝ်ႈဢၼ်မီးတၢင်းၵတ်းယဵၼ် ၸဝ်ႈဢၼ်ႁႃတၢင်းၵတ်းယဵၼ်ၼႆႉ ပွင်ႇဝႃႈၸိူင်ႉၼႆ။ ႁႂ်ႈၵတ်းယဵၼ်သေ တမ်ႈတီႈၵိလေႇသႃႇၼၼ်ႉ ယႃႇပေႁႂ်ႈၵိလေႇသႃႇ ႁူႉၽွၼ်းႁဝ်းဢႃႈ။ ဢၼ်မီးယူႇၵေႃႈ ၼင်ႇႁိုဝ်တေဝွတ်ႈၵႂႃႇ၊ ဢၼ်မီးၵေႃႈ ၼင်ႇႁိုဝ်တေဢမ်ႇမီးမႃးၼႆ ၽေးၵိလေႇသႃႇ ႁူႉၼၼ်ႉ လူဝ်ႇၶတ်းၸႂ် ၶူတ်းပၼ်မၼ်း ဝွတ်ႈပႅတ်ႈမၼ်းၼႆၼႃႇ။ ဢၼ်ၼၼ်ႉ ပေႃးၶတ်းၸႂ်ႁဵတ်းၸိူင်ႉၼၼ် ပေႃးလႆႈပဵၼ်သမၼ။ ၵၢၼ်ၸဝ်ႈသမၼၶဝ်ၼၼ်ႉၼႃႇ ထမ်ႇမဢၼ်ဝႃႈၼႆႉ မၼ်းမိူၼ်ၵၼ်တင်း ထၸ ၸွမ်ပိဝ်ၶဝ်ၸဝ်ႈယဝ်ႉ။ မိူၼ်ၼင်ႇမိူဝ်ႈလဵဝ် ၸဝ်ႈသြႃႇ ဢွၼ်ႁူဝ်ၼမ်းၼႃႈသေလႄႈ ပိုတ်ႇၽုၺ်ႇႁဵတ်းပဵၼ်ပၢင်ၵမ်ႇမထၢၼ်း တီႈၼႆႈၼႆႉ ပွင်ႇဝႃႈ ပူၵ်းပၵ်း ထၸ သမၼၶဝ်ၸဝ်ႈ ႁဝ်းတေလႆႈပွင်ႇၸႂ်ၸိူင်ႉၼႆဢႃႈ။ တၵႃႇႁဝ်းၶဝ် ဢွၼ်ၵၼ်မႃးယူႇမႃးၼင်ႈ ၶၢဝ်းတၢင်း 9 မိုဝ်ႉ 10 ဝၼ်းၼႆႉသေလႄႈ မႃးယူႇၸွမ်းၽိင်ႈသႃႇသၼႃႇႁဝ်း ယူႇၸိူင်ႉၼႆ ၵိၼ်ၸိူင်ႉၼႆ ၼွၼ်းၸိူင်ႉၼႆ ၸဝ်ႈသြႃႇႁဝ်းၶဝ် သင်ႇသွၼ်ပၼ်ၸိူင်ႉၼၼ်ၼၼ်ႉ ၶတ်းၸႂ်ဢဝ်တၢင်းႁူႉ ထမ်ႇမဢၼ်ဝႃႈၼၼ်ႉ ၶူတ်းပႅတ်ႈၵိလေႇသႃႇ ဢၼ်ၽုတ်းမႃးယူႇတီႈမႃႇႁူဝ်ၸႂ်ႁဝ်း ၶိူဝ်းၶိူဝ်းယႃးယႃးၼၼ်ႉ။ ပၢင်တြႃးၼင်ႇၼႆၼႆႉ မၼ်းပဵၼ်ပၢင်ပူၵ်းပၵ်း ထၸ ၸွမ်ပိဝ်ၸဝ်ႈရႁၢၼ်းၶဝ်ၸဝ်ႈ ၼႆဝႃႈ။ ၵွပ်ႈၼၼ်လႄႈ တီႈပၢင်ပူၵ်းပၵ်းၸွမ်ပိဝ် သမၼၶဝ်ၸဝ်ႈ တီႈၼင်ႇၼႆၼႆႉ ၸဝ်ႈသြႃႇႁဝ်းသမ်ႉ ၽိတ်ႈပၢင်းဝႃႈ ဝွၵ်ႇလၢတ်ႈဝႃႈ ၸဝ်ႈၶဝ်ႁႂ်ႈမႃးတေႇသၼႃႇၸွႆႈပၼ်လႄႈ ၶမ်ႈၼႆႉ ႁဝ်းႁႃးသြႃႇတၵႃႇ မႃးႁူပ်ႉႁၼ်ၵၼ်သေ လူဝ်ႇမႃးဢွၼ်ၵၼ်ႁဵတ်းပႃႇၸယ ႁေႃးတြႃး သေႃးတယ ႁဵတ်းႁႂ်ႈတြႃး ၽူႈလီၵူၼ်းမျၢတ်ႈၶဝ်ၸဝ်ႈ ႁိူဝ်ႈႁိူင်းပိူင်းသႂ် တီႈမၢၵ်ႇႁူဝ်ၸႂ်ႁဝ်း ႁင်းၽႂ်ႁင်းမၼ်းၼႆ ႁဝ်းတေလႆႈပွင်ႇၸႂ်ၶေႃႈၼၼ်ႉ။ မဵဝ်းထမ်ႇမဢၼ်ဝႃႈၼႆႉ ပေႃးဝႃႈမၼ်းႁိူဝ်ႈႁိူင်းပိူင်းသႂ်ၼႆၵေႃႈ ၼႂ်းမိူင်းၵူၼ်းလူင်ၼႆႉ မၼ်းၵတ်းယဵၼ်။ ပေႃးဝႃႈထမ်ႇမဢမ်ႇႁိူဝ်ႈႁိူင်းပိူင်းသႂ်ၼႆၵေႃႈ ၼႂ်းမိူင်းၵူၼ်းလူင်ၼႆႉ မၼ်းႁုပ်ႈႁွၼ်ႉႁူမ်ႈႁၢင်ႈ။ ၼႂ်းၶၢဝ်းတၢင်းၶူပ်ႇၽႃႉဝၢင်းပီမႃးၼႆႉ ပေႃးမႃးလွင်ႈတူၺ်း ယႃႇသီႇၽႃႉၽူၼ်ၼႆႉ ႁၢဝ်ႈႁႅင်းတႄႉတႄႉ ၼင်ႈၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႆႉ ပေႃးၽူၼ်မႃးၵေႃႈ ၶိုၼ်ႈပေႃးသိုမ်းလူင်ဝႆႉလႄႈ ဢၼ်ၼၼ်ႉမၼ်းပဵၼ်သင်လႃႇၼႆ ယႃႇသီႇႁုပ်ႈႁွၼ်ႉမႃး မႆႈမႃးလိူဝ်ၵဝ်ႇ။ ယွၼ်ႉပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းယႃႉထိူၼ်ႇယႃႉပႃႇၼႃႇ ၵေႃႈပိူင်ၼိုင်ႈ သမ်ႉထႅင်ႈၶိူင်ႈၸႂ်ႉတၢင်းတိုဝ်း ၵူၼ်းႁဝ်းဢၼ်ၸႂ်ႉထၢတ်ႈသီႇ တီႇၸႄႇ ၸိူဝ်းၼႆႉ တေလႆႈၸူႇလူင် ၸိူဝ်းၼႆႉၵေႃႈ မၼ်းထႅင်ႈႁႅင်းမႆႈမႃး ၵေႃႈပိူင်ၼိုင်ႈ။ သမ်ႉထႅင်ႈဢၼ်ၵူၼ်းႁဝ်းဢိုတ်းပႅတ်ႈႁူးလိၼ်ၼႆႉ မိူၼ်ၼင်ႇၼိူဝ်လိၼ်မိူင်းၼိုင်ႈတီႈၼိုင်ႈတီႈၼႆႉ ပေႃးဝႃႈၽူၼ်လူင်းမႃးၼႆ မၼ်းၸုပ်ႇဢဝ်ၼမ်ႉၽူၼ်ၸိူဝ်းၼႆႉဝႆႉလႄႈ လူင်းၵႂႃႇၶူတ်းယမ်းပၼ်တူၼ်ႈမႆႉတူၼ်ႈတွၵ်ႇႁဝ်းၶဝ်လႄႈ ၵႃႈသမ်ႉထႅင်ႈသိုမ်ႉယမ်းဝႆႉၼႂ်းလိၼ်မိူင်းလူင်ပုၼ်ႉ ထၢတ်ႈၵတ်းဢၼ်ၼၼ်ႉ ထၢတ်ႈၼမ်ႉဢၼ်ၼၼ်ႉ ဢွင်ႇထၢင်ႇဝႆႉၼႂ်းလိၼ်မိူင်းသေ ယူႇဝႆႉၼၼ်ႉ။ ယဝ်ႉၵမ်းၼႆႉ ၵူၼ်းႁဝ်းသမ်ႉမႃးဢွၼ်ၵၼ် ဢဝ်ယၢင်ႈႁႂ်ႈသိူဝ်ႇတၢင်းပႅတ်ႈႁႃႉ ဢဝ်ပုၼ်သိူဝ်ႇဝၢင်းပႅတ်ႈၸိူဝ်းၼႆႉႁႃႉ ၼႆ မႃးဢိုတ်းပႅတ်ႈႁူးလူမ်း ႁူးဢၼ်တေၸုပ်ႇထၢတ်ႈၵတ်းဝႆႉ။ ယွၼ်ႉၼၼ်လႄႈ ထၢတ်ႈလိၼ်မိူင်းလူင်ၼႆႉၵေႃႈ မႆႈမႃးတႄႉတႄႉဝႃႈဝႃႈၼႆ လွင်ႈတၢင်းမၼ်းမီးၸိူင်ႉၼၼ်ၼႃႇ။ ဢၼ်ၼၼ်ႉ ၵမ်းၼႆႉ ႁဝ်းမႃးတူၺ်း မဵဝ်းၼႂ်းမိူင်းၵူၼ်းႁဝ်းၼႆႉ ယႃႇသီႇ မၼ်းမေႃႁုပ်ႈႁွၼ်ႉ မွၵ်ႈၸိူင်ႉၼၼ်ၼၼ်ႉ ယွၼ်ႉလူၺ်ႈလွင်ႈတၢင်းသၢမ်လွင်ႈၼၼ်ႉတႄႉၵေႃႈ ၸႂ်ႈယဝ်ႉ။ ၵူၺ်းၵႃႈ လွင်ႈတူင်ႇဝူင်းၵူၼ်းႁဝ်းယူႇၸွမ်းၵၼ်ၼႆႉ ပေႃးဢမ်ႇမီးသႃႇသၼႃႇမူၵ်းထၢင်ဝႆႉတီႈမၢၵ်ႇႁူဝ်ၸႂ်ၵူၼ်း ပေႃးၼႆ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ၸၢင်ႈမေႃၶႃႈႁႅမ်ၵၼ် ၸၢင်ႈပႅတ်ႉၸၢင်ႈလႅၼ်ၵၼ်။ ၵႃႇယေၼ တုၸရိတံ ၸရန္တိ၊ ဝႃႇၸႃႇယ တုၸရိတံ ၸရန္တိ၊ မၼသႃႇ တုၸရိတံ ၸရန္တိ ဝႃႈ။ ပေႃးဝႃႈ ၽေးလေႃးၽ တေႃးသ မေႃးႁ မႃႇၼ ၸိူဝ်းၼႆႉ ၶုမ်းမႃးတီႈမၢၵ်ႇႁူဝ်ၸႂ်ၵူၼ်း။ ပေႃးဝႃႈ တီႈမၢၵ်ႇႁူဝ်ၸႂ်ၵူၼ်းႁဝ်းၼၼ်ႉ လေႃးၽယႂ်ႇမႃး တေႃးသယႂ်ႇမႃး မေႃးႁယႂ်ႇမႃး မႃႇၼယႂ်ႇမႃး မတ်ႉသရိယယႂ်ႇမႃး ဢိတ်ႉသႃႇယႂ်ႇမႃး ပေႃးၼႆၸိုင် ၸႂ်ၵိလေႇသႃႇလူင်ၸိူဝ်းၼၼ်ႉ ပေႃးၶဝ်မႃးဢွင်ႇထၢင်ႇတီႈမၢၵ်ႇႁူဝ်ၸႂ်ၵူၼ်းႁဝ်းၼမ် ပေႃးဢမ်ႇမီးထၢတ်ႈတြႃးၶူတ်းပၼ်မၼ်း ပေႃးၼႆ ပေႃးတြႃးဢၵုသူဝ်ႇလူင်ၸိူဝ်းၼၼ်ႉၼမ်မႃးၼႆ တူင်ႇဝူင်းၵူၼ်းၵေႃႈ ႁုပ်ႈႁွၼ်ႉမႃး ၽူႈလၵ်ႉၵေႃႈလိူင်ႇမႃး ၵူၼ်းၸူၼ်ၵေႃႈလိူင်ႇမႃး ၵူၼ်းပႅတ်ႉၵူၼ်းလႅၼ်ၵၼ်ၵေႃႈလိူင်ႇမႃး ၵူၼ်းၶႃႈႁႅမ်ၵၼ်တၢႆၵေႃႈလိူင်ႇမႃး ႁဵတ်းၸိူင်ႉၼၼ်။ ယွၼ်ႉၼၼ်လႄႈ ထမ်ႇမၼၼ်ႉ ၸွင်ႇၵိုင်ႇလီႁႂ်ႈမၼ်းႁိူဝ်ႈႁိူင်းဢႃႈ၊ ၵိုင်ႇလီႁႂ်ႈမၼ်းႁိူဝ်ႈႁိူင်းဢႃႈၼေႃႈ။ ၽႂ်မႃးႁိူဝ်ႈႁိူင်းၼႆ ဢဝ်ပၵ်းလူင်တဵၵ်းၶမ်းႁေလႄႈ တၢင်းဝႆႉၼိူဝ်ၶဵင်ႇၽြႃး မွၵ်ႈၵႃႈၼၼ်ႉဝႆႉတႄႉ ဢမ်ႇၵုင်ႇၼႃႇ။ တၢင်းႁူႉထမ်ႇမ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၸိူဝ်းၼၼ်ႉ ပေႃးတေဝႃႈႁႂ်ႈမၼ်းႁိူဝ်ႈႁိူင်းၼႆၵေႃႈၼႆၸိုင် တေလႆႈႁဵတ်းပၢင်ႁေႃးတြႃးၸိူင်ႉၼႆသေလႄႈ ဢဝ်သိတ်ႉၸိမ်သႂ်ႇတီႈမွၵ်ႇႁူဝ်ၸႂ်ၵူၼ်းမိူင်းႁဝ်းၶဝ်ၵွၼ်ႇ ၸင်ႇတေၶႅမ်ႉလႅပ်ႈ။ ပေႃးၵွင်ႉၵႃႈႁဵတ်းပၵ်းမၼ်းၶႅမ်ႉၶႅမ်ႉသေလႄႈ တဵၵ်းၶမ်းႁေ တင်ႈဝႆႉၼိူဝ်ၶဵင်ႇၽြႃးႁေ ၵၢင်ၶမ်ႈမႃးၶုပ်ႉဝႆႈၵမ်း ၵၢင်ၼႂ်မႃးၶုပ်ႉဝႆႈၵမ်း မွၵ်ႈၵႃႈၼၼ်ႉဝႆႉတႄႉ ဢမ်ႇလႆႈဝႃႈ သေႃးတယႃႇ ဢမ်ႇလႆႈဝႃႈ သႃႇသၼႃႇႁိူဝ်ႈႁိူင်း ဢမ်ႇလႆႈဝႃႈ တြႃးႁိူဝ်ႈႁိူင်း။ တြႃးဢၼ်ဝႃႈႁႂ်ႈမၼ်းႁိူဝ်ႈႁိူင်းၼႆႉ ၽြႃးပဵၼ်ၸဝ်ႈလႆႈပၼ်တၢင်းၶႆႈၸႂ်ဝႃႈ ၸိူင်ႉမိူဝ်ႈၵႆႈၼၼ်ႉ ၽႃႇသယေ သေႃးတယေ ထမ်ႇမံ ပၵၼေ ဢိသိၼမ်ႇတသင်ႇ ဝႃႈ ပေႃးၶႂ်ႈႁႂ်ႈထမ်ႇမႁိူဝ်ႈႁိူင်းပိူင်းလႅင်း ပေႃးၼႆၸိုင် တေလႆႈႁေႃးပၼ်ၼႃႇ တေလႆႈႁဵတ်းႁႂ်ႈမၼ်းႁိူဝ်ႈႁိူင်းပိူင်းသႂ်ပၼ်ၼၼ်ႉ လူဝ်ႇၸႂ်ႉတိုဝ်းလၢႆးလႂ်သေ ႁဵတ်းၵေႃႈ လူဝ်ႇႁဵတ်းပၼ်ၼႆဝႃႈ။ ယွၼ်ႉၼၼ်လႄႈ ၶမ်ႈၼႆႉ ႁဝ်းႁႃးသြႃႇတၵႃႇ ဢွၼ်ၵၼ်ထွမ်ႇတူၺ်းတြႃး လွင်ႈဢၼ်ၸိုဝ်ႈဝႃႈ ၶူဝ်းသုၼ်ႇတူဝ်ၼႆလႄႈ ပေႃးဝႃႈ ၶူဝ်းသုၼ်ႇတူဝ်ၼႆၵေႃႈ တၵႃႇၶဝ်ၵေႃႈ တေမီးယူႇႁင်းၽႂ်ႁင်းမၼ်းယဝ်ႉ ၶူဝ်းသုၼ်ႇတူဝ်ၵေႃႈၼႆၸိုင် မိူဝ်ႈလဵဝ် ႁဝ်းႁႃးဢွၼ်ၵၼ်မႃးၼင်ႈၼႂ်းႁူင်းထမ်းလူင်ဢၼ်ၼႆႉသေ ထွမ်ႇတြႃး လၢတ်ႈတြႃးလူင်တီႈၼႆႈ တၵႃႇၶဝ် ၸွင်ႇမီးၶူဝ်းသုၼ်ႇတူဝ်မႃးႁိုဝ်။ မီး။ ၶႅပ်းတိၼ်ႁဝ်း ဢၼ်ဝႆႉတီႈလွင်ႈ ၶႄႇပိူၼ်ႈမႃးလၵ်ႉဢဝ်ယဝ်ႉ ၸွင်ႇမႆႈၸႂ်ၸွမ်းမၼ်းႁိုဝ်။ ဢၼ်ၼၼ်ႉပဵၼ်ၶူဝ်းသုၼ်ႇတူဝ် ၶူဝ်းသုၼ်ႇတူဝ်ႁဝ်း ပႃးမႃးႁင်းၽႂ်ႁင်းမၼ်းၼႃႇ မီးယူႇႁင်းၽႂ်ႁင်းမၼ်းၼႃႇ ၼမ်ၼမ်ဢေႇဢေႇ။ မဵဝ်းၶူဝ်းသုၼ်ႇတူဝ်ဢၼ်ဝႃႈၼႆႉၵေႃႈ သမ်ႉလူဝ်ႇဝႆႉၼင်ႇၵဝ်ႇ မီးဢမ်ႇပဵၼ် ၶိူင်ႈၼုင်ႈတၢင်းဝႆၵေႃႈလႄႈသင် ၶိူင်ႈယိပ်းတၢင်းတိုဝ်းၵေႃႈလႄႈသင်ၼႆ ၵူႈဢၼ်ၵူႈမဵဝ်း တႃႇတေၵိၼ်တေယမ်ႉ တေၼုင်ႈတေဝႆ တေၵႂႃႇတေပႆ တင်းမူတ်းတင်းသဵင်ႈ လူဝ်ႇၶူဝ်းသုၼ်ႇတူဝ်မူတ်းမူတ်းဢႃႈ။ ပေႃးဢမ်ႇမီးၶူဝ်းသုၼ်ႇတူဝ်ၼႆ လႆႈပဵၼ်ၼၼ်မႃး။ ပေႃးဢမ်ႇမီးၶူဝ်းသုၼ်ႇတူဝ် သမ်ႉတေပဵၼ်သင်လႃႇ ပဵၼ်ၵူၼ်းယွၼ်းလႃႇ။ ပေႃးဝႃႈ ၵွတ်ႇမႃးႁဵတ်းမႃးယဝ်ႉ ပေႃးၼႆ ပၼ်ဢိတ်းၶႃႈ မႅင်ႇဢိတ်းၶႃႈ ပေႃးဝႃႈၼႆမႃးၼႆ တွင်းၶႅမ်ႉလႄႈဝႃႈ ၵႂၢမ်းၶေႃႈၼၼ်ႉ ၶႅမ်ႉလႄႈ ယွၼ်ႉပိူဝ်ႈဝႃႈ ၽၢၼ်ၼႆႉ မၼ်းၶႅမ်ႉလႅပ်ႈလႄႈ ႁဝ်းလူဝ်ႇမီး လူဝ်ႇမႃး လူဝ်ႇမီးၶူဝ်းသုၼ်ႇတူဝ်။ ပေႃးႁဝ်းမီးၶူဝ်းသုၼ်ႇတူဝ် ပေႃးၼႆၸိုင် တေလႆႈပဵၼ်မိုဝ်းႁႂ်ႈယွၼ်းပိူၼ်ႈၼၼ်ႉ ၼႃႈမႆႈတႄႉတႄႉဝႃႈဝႃႈ ၵမ်းလဵဝ်ယဝ်ႉ။ ပေႃးပိူၼ်ႈပၼ်မႃး ၶႂ်ႈၸလမ်တေႃႇပိူၼ်ႈႁဵင်ၵဝ်ႇဢႃႈ။ ယွၼ်ႉၼၼ်လႄႈ ၶူဝ်းသုၼ်ႇတူဝ်ၼၼ်ႉတႄႉ ပဵၼ်ႁိုဝ်ၵေႃႈ လူဝ်ႇႁႂ်ႈမၼ်းမီးဢွၵ်ႇၼင်ႇႁိုဝ် ပေႃးဝႃႈၸဝ်ႈၵဝ်ႇတေဢမ်ႇပဵၼ်ၵူၼ်းယွၼ်းၵႂႃႇၼၼ်ႉ ဢၼ်ႁဝ်းလီၵူဝ်ယူႇတႄႉတႄႉဝႃႈဝႃႈၼႆႉ ၽၢၼ်ၼႆႉၵေႃႈ လီၵူဝ်ဝႆႉၼင်ႇၵဝ်ႇ။ ၸွင်ႇလီၵူဝ်ၽၢၼ်ၼႃႇ လီၵူဝ်။ ၽြႃးပဵၼ်ၸဝ်ႈတႄႉၵေႃႈ လၢတ်ႈယူႇ ၼင်ႇႁိုဝ်တေဢမ်ႇၽၢၼ်ၼၼ်ႉ ပေႃးၼႆၸိုင် ဢုတ်ႉထႃႇၼသမ်ႇပတႃႇ ဢႃႇရၵ်ႉၶသမ်ႇပတႃႇၼႆႉ ႁႂ်ႈတဵမ်ထူၼ်ႈ။ ဢုတ်ႉထႃႇၼၼႆႉ ႁႂ်ႈၶတ်းၸႂ်ႁဵတ်းႁဵတ်းႁႃႁႃၼႆၵေႃႈ ၽြႃးပဵၼ်ၸဝ်ႈ ပၼ်တၢင်းၶႆႈၸႂ်ဝႆႉဢႃႈ။ ဢႃႇရၵ်ႉၶသမ်ႇပတႃႇ ဢၼ်လႆႈမႃးယဝ်ႉၸိူဝ်းၼၼ်ႉ တႃႇတေပႂ်ႉပႃးၵႅတ်ႇၶႄႁႄႉၵင်ႈ ယႃႇပေႁႂ်ႈမၼ်းလူႉႁၢႆဝၢႆးဝွတ်ႈၵႂႃႇၼၼ်ႉၵေႃႈ ၽြႃးပဵၼ်ၸဝ်ႈ ပၼ်တၢင်းၶႆႈၸႂ်ဝႆႉယဝ်ႉ။ ၵၢၼ်မၢၵ်ႈမီးၼႆႉ ၽြႃးပဵၼ်ၸဝ်ႈၵေႃႈ ႁၼ်ယူႇ။ ယွၼ်ႉၼၼ်လႄႈ ၶူဝ်းသုၼ်ႇတူဝ်ၼႆႉ ပဵၼ်လွင်ႈယႂ်ႇဝႆႉတႄႉတႄႉဝႃႈဝႃႈ ဢမ်ႇမီးဢမ်ႇပဵၼ်လႃးလႃးၼၼ်ႉယဝ်ႉ။ လူဝ်ႇၵိၼ်ၵေႃႈ လူဝ်ႇၶူဝ်းသုၼ်ႇတူဝ်၊ လူဝ်ႇၼုင်ႈၵေႃႈ လူဝ်ႇၶူဝ်းသုၼ်ႇတူဝ်၊ လူဝ်ႇၵႂႃႇလူဝ်ႇပႆမႃးၵေႃႈ လူဝ်ႇပဵၼ်ၶူဝ်းသုၼ်ႇတူဝ်ယဝ်ႉ။ ပေႃးသမ်ႉဝႃႈ လႆႈယိမ်ဢဝ်ၶူဝ်းပိူၼ်ႈၼႆၵႂႃႇ ပေႃးၼႆ ၸွင်ႇၵျေႃႇၸႂ် ပိူၼ်ႈၵေႃႈ ဢမ်ႇပေႃးၶႂ်ႈပၼ်ႁဝ်းတႄႉတႄႉၼေႃႈ။ ဢၢၼ်းၼႃႇၵၼ်ၼႆလႄႈ ဢမ်ႇၸၢင်ႈပၼ်လႄႈ ဢမ်ႇပၼ်လႄႈ ဢမ်ႇလီလႃးလႃးလႄႈ ပိူၼ်ႈပၼ်ၵႂႃႇဝႆႉ မႃးၵေႃႈမႃးလႄႈၼႆ။ ၵူၺ်းၵႃႈ ပေႃးတေဝႃႈ ႁႂ်ႈၸိုၼ်ႈၸိုၼ်ႈသႂ်သႂ်သေလႄႈ ပၼ်ၼႆၵေႃႈ ဢမ်ႇၸႂ်ႈ။ ယိမ်ၶူဝ်းၵႂႃႇတၢင်းၼၼ်ႉတၢင်းၼႆႉၵမ်းလူး၊ ယိမ်လူတ်ႉၵမ်းလူး၊ ယိမ်ၵႃးၵမ်းလူး ပေႃးၼႆမႃး မၼ်းၶႅၼ်း။ ယွၼ်ႉၼၼ်လႄႈ တေလႆႈမီးၶူဝ်းသုၼ်ႇတူဝ်။ ပေႃးႁဝ်းမီးၶူဝ်းသုၼ်ႇတူဝ် ပေႃးၼႆၸိုင် လႆႈၼႃႈလဵၵ်ႉတႃၼွႆႉ ၸိူင်ႉဝႃႈမိူဝ်ႈၵႆႈၼၼ်ႉ ၽြႃးပဵၼ်ၸဝ်ႈၵေႃႈဝႃႈ ပွၵ်ႈၼိုင်ႈ ၽူႈမၢၵ်ႈလူင် ဢၼႃႇထပိၵ်ႉ ဢၼႃႇထပိၵ်ႉတိၵႃႇၼႆႉ ပဵၼ်တၵႃႇၵျွင်း ၽြႃးပဵၼ်ၸဝ်ႈ ၸဝ်ႈၵေႃးတမ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ ပေႃးၼႆ ၶဝ်ႈမိူဝ်းၼႂ်းမိူင်းသႃႇဝတ်ႉထိယဝ်ႉၼႆၵေႃႈ ၽူႈမၢၵ်ႈလူင်ၵေႃႉၼႆႉ ၼပ်ႉယမ်ၽြႃးပဵၼ်ၸဝ်ႈသေ ထွမ်ႇတြႃး ပေႃးထွမ်ႇတြႃးၵေႃႈ မီးတၢင်းႁူႉၼင်ႇတၢင်းႁၼ်ၵႂၢင်ႈၵႂႃႇ ၼႂ်းသႃႇသၼႃႇ တႄႉတႄႉဝႃႈဝႃႈ ၵမ်းလဵဝ် ပဵၼ်ၸၼ်ႉသေႃးတႃႇပၼ်ႇၵႂႃႇ။ သမ်ႉႁဵတ်းၵျွင်းလူႇတႃႇၽြႃးပဵၼ်ၸဝ်ႈလင်ၼိုင်ႈ ၵျွင်းၸေႇတဝၼႃႇဝႃႈ ၵမ်ႈၼမ်ဢွၼ်ၵၼ်ႁူႉဝႃႈ ၵျွင်းၸေႇတဝၼ်ႇၼႆႉ ၵျွင်းလင်ၼၼ်ႉ ပဵၼ်မၼ်းလူႇဝႆႉ။ ပေႃးဝႃႈမၼ်းလူႇဝႆႉၸိူင်ႉၼၼ်ယဝ်ႉၼႆၵေႃႈ ယၢမ်းမိူဝ်ႈၽြႃးပဵၼ်ၸဝ်ႈ မိူဝ်းမီးတီႈၵျွင်းၸေႇတဝၼ်ႇ ဢၼ်မၼ်းလူႇဝႆႉၼၼ်ႉ ပေႃးၼႆၸိုင် ၼိုင်ႈဝၼ်းသွင်ပွၵ်ႈ သွင်ပွၵ်ႈ မိူဝ်းၵျွင်းတႃႇသေႇဝႃႈ လၢႆပွၵ်ႈၵေႃႈ သွင်ပွၵ်ႈ။ တႄႉၵႃႈ ပီႈၼွင်ႉတႃႈၶီႈလဵၵ်းၼႃႇ မႃးၵျွင်းၼိုင်ႈဝၼ်းလၢႆပွၵ်ႈဢႃႈ။ ၶဝ်ပီႈၶဝ်လႆႈဢွၵ်ႇဝႃႇပွၵ်ႈ လိူၼ်ႁႃႈပွၵ်ႈၼႆ ၶဝ်ဝႃႇမႃးပွၵ်ႈၼႆ ၼႆၸိူင်ႉၼၼ်ၼႃႇ ၸႂ်ႈၸိူင်ႉၼၼ်ၵေႃႈဝႃႈ ၶႂ်ႈမႃးၵႂႃႇမႃးလႄႈ ၵမ်းၼႆႉ ႁဝ်းသမ်ႉတေလႆႈဝူၼ်ႉတူၺ်း တေလႆႈတူၺ်းထႅင်ႈ ပိုၼ်းမၼ်းဢိတ်းဢွၼ်ႇဢွၼ်ႇၼိုင်ႈ ၽူႈမၢၵ်ႇလူင်ၵေႃႉၼၼ်ႉ။ ပေႃးဝႃႈမၼ်းမိူဝ်းၵျွင်းၼႆၵေႃႈ သုတ်ႉထႁတ်ႉထႃႇ မိူဝ်းမိုဝ်းပွင်ႇမိုဝ်းလၢႆၼႆႉ ဢမ်ႇမီးသေပွၵ်ႈ။ ပႃးၶူဝ်းလူႇၶူဝ်းတၢၼ်းမိူဝ်းတႃႇသေႇဝႃႈ ၶဝ်ၶတ်းၸႂ်ႁဵတ်းၵၢၼ်တႃႇၼၵုသူဝ်ႇၼႆႉ ႁႂ်ႈမၼ်းပဵၼ်ဢႃႇၸေႇၼၵၵၢမ်ႇၵႂႃႇမဵဝ်းၼၼ်ႉ။ တႃႇၼတၢင်းလူႇဢၼ်ဝႃႈၼႆႉ ၶုၵ်းၸႂ်လႆႈၸင်ႇလူႇ ၶုၵ်းၸႂ်လႆႈၵေႃႈပွႆႇ မုၼ်ၸဝ်ႈၶဝ်ဢိုပ်းႁေလႃႈၼႆ ဝႆႉၸႂ်ၸိူင်ႉၼၼ်။ ၶတ်းၸႂ်ႁဵတ်းႁႂ်ႈမၼ်းပဵၼ်ဢႃႇၸေႇၼၵ ၶတ်းၸႂ်ႁဵတ်းႁႂ်ႈမၼ်းပဵၼ်တၢင်းယၢင်ႈ။ ပေႃးဝႃႈမိူဝ်းၵျွင်းမႃးၼႆၵေႃႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ လူဝ်ႇပႃးတၢင်းလူႇဢၼ်သေလႄႈမိူဝ်းၼႆဝႃႈ။ ၵၢင်ၼႂ်ၼႆၵေႃႈ တၢင်းၵိၼ်ၼၼ်ႉ ၵိုင်ႇလႅပ်ႈၽြႃးပဵၼ်ၸဝ်ႈ ၶဝ်ၸဝ်ႈၸဝ်ႈယႃႇၼေႃႈ ၶဝ်ၸဝ်ႈၸဝ်ႈသၢင်ႇၼေႃႈ ၶဝ်ၸဝ်ႈၵၢင်ၼႂ်ၼၼ်ႉၼႆ ဢဝ်မိူဝ်းႁႂ်ႈလႆႈလူႇပၼ်ႁဵတ်းၼႆ။ ၽူႈမၢၵ်ႈလူင်ဢၼႃႇထပိၼ်ႇၵေႃႉၼၼ်ႉ ပေႃးၽြႃးပဵၼ်ၸဝ်ႈမီးယူႇတီႈၵျွင်းမၼ်းလူႇဝႆႉၼၼ်ႉ မၼ်းမိူဝ်းဝႃႈၵျွင်းဝၼ်းလၢႆပွၵ်ႈၵေႃႈ သွင်ပွၵ်ႈ သွင်ပွၵ်ႈ။ ႁဝ်းတႄႉ ၸႂ်ႈဝၼ်းသွင်ပွၵ်ႈၵေႃႈ 1 လိူၼ်သွင်ပွၵ်ႈလႄႈ လီၶတ်းၸႂ်ႁွတ်ႈၵႂႃႇၼႆၼေႃႈ။ လိူၼ်မူၼ်းႁေပွၵ်ႈၼိုင်ႈ လိူၼ်လပ်းႁေပွၵ်ႈၼိုင်ႈၼႆ။ ပေႃးဝႃႈၼၼ်မႃးၵေႃႈ သမ်ႉတေဝႃႈ မုၼ်ၸဝ်ႈၶဝ်လႆႈသုင်းသွမ်းဝၼ်းသိၼ်ဝႆႉၶႃႈ သမ်ႉတေဝႃႈၼႆဢေႃႈ။ ၺႃးဝၼ်းသင်ႇၵုၸိူဝ်ႉ မိူဝ်ႈဝၼ်းၼၼ်ႉလႄႈ ႁဝ်းဝႃႈၼႆၵေႃႈဝႃႈလႄႈ မိူဝ်ႈမၼ်းမိူဝ်းၵျွင်းပွၵ်ႈၼိုင်ႈၼၼ်ႉ ၽြႃးပဵၼ်ၸဝ်ႈပၼ်တၢင်းၶႆႈၸႂ်မၼ်း ၵႃႇလေႇၼ ၵႃႇယင်ႇ ၵႃႇလေႇၼ ၵႃႇလင်ႇ သမယေႇၼ သမယံ ဝႃႈ မဵဝ်းၶူဝ်းၶွင်မၢၵ်ႈမီးသေသိမ်ႇ ဢၼ်ဝႃႈၼႆႉ တၵႃႇႁဝ်းဝႃႈ မၼ်းၸၢင်ႈပၼ်တၢင်းၵတ်းယဵၼ်ယူႇ ပဵၼ်မိူဝ်ႈပဵၼ်ပွၵ်ႈ။ ပၼ်တၢင်းၵတ်းယဵၼ်ၸိူင်ႉႁိုဝ်ၵေႃႈ ပဵၼ်မိူဝ်ႈပဵၼ်ပွၵ်ႈ။ သေသိမ်ႇၶူဝ်းၶွင်ၼႆႉ ၽြႃးပဵၼ်ၸဝ်ႈႁဝ်းႁေႃးတြႃးၼႆႉ တီႈၼိုင်ႈလႄႈတီႈၼိုင်ႈ မၼ်းဢမ်ႇမိူၼ်ၵၼ်လီလီ။ ၵႃႈတီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉၵူၺ်းၼင်ႇၵဝ်ႇ ၵႃႈတီႈၼၼ်ႈသမ်ႉဝႃႈႁၢင်ႈလႃႇၼႆ ဢတ်ႉထိၵင်ႇၵရူႇပမႃႇ ၵႃႇမႃႇ ၵႃႇမႃႇ ၵႃႇမသေသိမ်ႇ ၶူဝ်းၶွင်ဢၼ်ဝႃႈၼႆႉ ဢတ်ႉထိၵင်ႇၵရူႇပမႃႇ မိူၼ်ၵၼ်တင်းၼိူဝ်ႉလူႇဢၼ်ၼိုင်ႈပွတ်းၵူၺ်းဝႃႈ။ ၵႃႈၶႂ်ႈပဵၼ်ၶမ်းၵေႃႈလီ ငိုၼ်းၵေႃႈလီ သင်ၵေႃႈလီဝႃႈ မိူၼ်ၼိူဝ်ႉသပ်းလူႇဢၼ်မွၵ်ႈၵႃႈၼၼ်ႉၵူၺ်းဝႃႈ။ ၵႃႈတီႈၼၼ်ႈသမ်ႉဝႃႈၸိူင်ႉၼၼ် ပွင်ႇဝႃႈ ဢမ်ႇပေႃးႁၼ်လီသေသိမ်ႇၶူဝ်းၶွင်။ ထိုင်တီႈပွင်ႇၼၼ်ႉၼႆၵေႃႈ ပိူဝ်ႈၽူႈမၢၵ်ႈလူင်မိူဝ်းၸူးၵႅၼ်ႇၸဝ်ႈတီႈၵျွင်းၼၼ်ႉ ၽြႃးပဵၼ်ၸဝ်ႈဝႃႈႁင်းမၼ်း ၵႃႇလေႇၼ ၵႃႇလင်ႇ သမယေႇၼ သမယံ ပဵၼ်ပွၵ်ႈပဵၼ်မိူဝ်ႈတႄႉၵေႃႈ မၼ်းပၼ်တၢင်းၵတ်းယဵၼ်ၸႂ်ယူႇဝႃႈ သုၶံ ၸၼေႇတိ ၼႆၼၼ်ႉၼႃႇ။ ၵႃႇလေႇၼ ၵႃႇလင်ႇ သမယေႇၼ သမယံ ၼႆ မၼ်းပၼ်တၢင်းၵတ်းယဵၼ်ၸႂ် ပဵၼ်မိူဝ်ႈပဵၼ်ပွၵ်ႈ ပၼ်လၢႆၶေႃႈလႃႇၼႆ ပၼ်သီႇၶေႃႈ။ လၢႆၶေႃႈဝႃႈ သီႇၶေႃႈ။ ၶေႃႈထီႉၼိုင်ႈ ဢတ်ႉထိသုၶ မဵဝ်းမၢၵ်ႈမီးဢၼ်ဝႃႈၼႆႉ ၵဝ်မီးၼႆၵေႃႈ ၸႂ်ၵျေႃႇဝႆႉဝႃႈ ၸွင်ႇၸႂ်ႈတႄႉ တၵႃႇႁဝ်းၶဝ် တၵႃႇႁဝ်းၶဝ် ၸိူဝ်းဢၼ်မီးၵႃးၵေႃႈ ဢိင်ၼိူဝ်လူၺ်ႈၸႂ်ၵႃး ဢိင်ၼိူဝ်လူၺ်ႈၵႃး တွၼ်ႈၼၼ်ႉၼႆႉ ၸွင်ႇၸႂ်ဢုၼ်ႇၼႃႇ ၸႂ်ဢုၼ်ႇဝႆႉၼႆႉ လႆႈၼႃႈလဵင်ႉယဝ်ႉ ၵႂႃႇၵႄႈၶဝ်ႈၵႄႈဢွၵ်ႇၵၢင်မိူင်းၵေႃႈ သၢင်ႇထုၵ်ႇယဝ်ႉ လူဝ်ႇၵႂႃႇလူဝ်ႇပႆၵေႃႈ ငၢႆႈၸႂ်ယဝ်ႉၼႆ မီးၸႂ်ၸိူင်ႉၼၼ် ဢုၼ်ႇၸႂ်ဝႆႉ။ ၵမ်းၼႆႉ မီးၶမ်းလူင်ႁေ ၵူမ်းသၢမ်ၸွႆႉၼႆၵေႃႈ ၸႂ်ၵီႈၸွမ်းၶမ်းလူင်ၸွမ်းၼၼ်ႉ တင်းၵူမ်းသၢမ်ၸွႆႉဢေႃႈ။ မီးၵႅပ်ႈၼႆၵေႃႈ ၸႂ်ၵျေႃႇၸွမ်းၵႅပ်ႈၼိုင်ႈ ၼႆဝႃႈ ဢတ်ႉထိသုၶ။ ထႅင်ႈတွၼ်ႈသွင်မႃး သမ်ႉဝႃႈ ၽေႃးၵသုၶ ပေႃးလႆႈဢဝ်သႂ်ႇတိုဝ်းၼႆၵေႃႈ ပဵၼ်သုၶၼင်ႇၵဝ်ႇ ဝႃႈမိူၼ်မိူဝ်ႈလဵဝ် တၵႃႇၶဝ်ဝႃႈၵၼ်မႃး ႁဵတ်းၵၢၼ်ၵုသူဝ်ႇလူင်ၼႆႉ လႆႈမႃးၵိၼ်မႃးယမ်ႉၸႂ်ၼႆႉ ဢၼ်လႆႈၵိၼ်လႆႈယမ်ႉ တၢင်းၵိၼ်တၢင်းယမ်ႉ လႆႈၼုင်ႈလႆႈဝႆ ၸိူဝ်းၼႆႉ ၸိူဝ်းၼႆႉ မႃးၶဝ်ႈၵႄႈဢွၵ်ႇၵၢင်ပိူၼ်ႈၼႆႉ ၸႂ်ၵေႃႈသိူဝ်းဝႆႉၸိူင်ႉၼၼ်ၼႃႇ။ ပေႃးလူဝ်ႇဢဝ်လူႇဢဝ်တွၼ်ႈၼၼ်ႉ ပိူၼ်ႈလႆႈလူႇလႆႈတွၼ်ႈၵႂႃႇၼၼ်ႉၵေႃႈ ၸႂ်သိူဝ်း။ ပီႈပီႈၼွင်ႉၼွင်ႉမႃးလႄႈ လႆႈဢဝ်တွၼ်ႈဢဝ်ယိုၼ်ႈပၼ်ပီႈၼွင်ႉၼႆၵေႃႈ ၸႂ်သိူဝ်းၼႆ။ တွၼ်ႈၼၼ်ႉပဵၼ်တွၼ်ႈသွင် ၽေႃးၵၼႆ။ တွၼ်ႈၼၼ်ႉႁဝ်းသႂ်ႇ မိူဝ်ႈၼႆႉ ႁဝ်းၶႃႈၵေႃႈ လႆႈငိၼ်းထွမ်ႇၵႂႃႇ ထမ်ႇမတြႃးၼႆႉၶႃႈ ဢဝ်မႃးၽၢၵ်ႇတွၼ်ႈ တူဝ်ႈထိုင်ပီႈၼွင်ႉႁဝ်းၶဝ်ၼႆႉၶႃႈ ၶူဝ်းသုၼ်ႇတူဝ်ၼႆႉၶႃႈ။ ၼႆႉပဵၼ်တွၼ်ႈထီႉၼိုင်ႈၵူၺ်းၶႃႈၼႃႇ ဢဝ်မႃးၽၢၵ်ႇတွၼ်ႈ ယွၼ်ႉပိူဝ်ႈဝႃႈ ထမ်ႇမတြႃးၼႆႉ မၼ်းယၢဝ်းၼႆႉၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ထွမ်ႇဝၼ်းၼိုင်ႈဢိတ်းၼႆႉ ႁဵတ်းႁႂ်ႈပၢႆးတူဝ်ပၢႆးၸႂ်ႁဝ်းၶႃႈၼၼ်ႉ မၼ်းၵေႃႈတေၵတ်းၸိုၼ်ႈယဵၼ်ၸႂ်ၵၼ်ၶဝ်ႈမႃး။ တႃႇလဵဝ်ၵူၺ်း ပေႃးတိုၵ်ႉပဵၼ်လိူၼ်ႁႃႈၶႃႈ ပေႃးၶဝ်ႈမႃးၼႂ်းၶၢဝ်းၾူၼ်ၼေႃႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸိူင်ႉႁိုဝ်ၵေႃႈလီၶႃႈ လူဝ်ႇလႆႈဝႆႉၾၢင်ႉၵၼ် ယဝ်ႉၵေႃႈၵႂႃႇ လွင်ႈတၢင်းပဵၼ်ယေႃးၵႃႇ ယဝ်ႉၵေႃႈ ၵဵဝ်ႇၵပ်းလွင်ႈလွတ်ႈၽေး ၵူႈသၢမ်သႅၼ်းပိူင်ၼႆႉ ဢဝ်မႃးၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ်ၶႃႈ။ ၵဵဝ်ႇၵပ်းလွင်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်ၼၼ်ႉၼႆႉၶႃႈ ၵဵဝ်ႇၵပ်းလွင်ႈလူဝ်ႇလႆႈၵႂႃႇလၢႆးငၢၼ်းတူဝ်ၵေႃႈ 10 ဝၼ်း လူဝ်ႇလႆႈၶိုင်ပွင်ႁဵတ်းသၢင်ႈ ဢီႈသင်သေဝႃႈ ပီႈၼွင်ႉၶဝ်ၵေႃႈ ႁႂ်ႈလႆႈ ႁႂ်ႈလႆႈဢွၼ်ၵၼ်ၶတ်းၸႂ် ႁဵတ်းႁႂ်ႈမၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ တေလီတီႈသုတ်းၶႃႈ။ ၵေႃႈဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၶႃႈ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူဝ်ထုၵ်ႇၸႂ် ဢၼ်ႁၢင်ႈႁႅၼ်း ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈပီႈ ၼွင်ႉၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၵွၼ်ႇၶႃႈ။ တႆး တႆး တႆး။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၶႃႈ မၢင်တီႈၵေႃႈ တေမီးၾူၼ်တူၵ်းလူင်းမႃး မၢင်တီႈၵေႃႈ တေဢမ်ႇတူၵ်း ၽႃႉငိုပ်ႉငိုပ်ႉဝႆႉ ၸိူင်ႉႁိုဝ်ၵေႃႈလီၶႃႈ ၵႂႃႇတၢင်းပႆတၢင်း ႁႂ်ႈလွတ်ႈၽေး ယဝ်ႉၵေႃႈ ထွမ်ႇတူၺ်း ၶၢဝ်ႇငၢဝ်းၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၼၼ်ႉၶႃႈ။ ယႃႇလိုမ်းၶႃႈၼႃႈ မႃးထွမ်ႇၼႂ်းတွၼ်ႈၵၢၼ်ႁူင်းပွႆႇသဵင်ႁဝ်းၶႃႈ လႆႈၵူႈဝၼ်းဝၼ်း ၶၢဝ်းယၢမ်း 10 မူင်း ထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈ ၸွမ်းႁူင်းပွႆႇသဵင်တီႈ AM 1476 ၵီႇလူဝ်ႇႁၢတ်ႉ သဝထ ၵဵင်းမႆႇ ၸွမ်းၵၼ်တီႈၼႆႈ။ ႁပ်ႉထွမ်ႇလႆႈတၢင်း ရေႇတီႇယူဝ်ႇဢွမ်ႈလူမ်း AM 1476 ၵီႇလူဝ်ႇႁၢတ်ႉၶႃႈ။ ႁပ်ႉထွမ်ႇလႆႈတၢင်း ၾႅၼ်းၽဵတ်ႉ ၾဵတ်ႉပုၵ်ႉ သဝထ ၵဵင်းမႆႇ AM 1476 ၵီႇလူဝ်ႇႁၢတ်ႉ တူၺ်းလႆႈတၢင်း ဢွၼ်ႇဢႄး ယဝ်ႉၵေႃႈ ထွမ်ႇတၢင်း ရေႇတီႇယူဝ်ႇဢွမ်ႈလူမ်း ၸိူင်ႉၼင်ႇၼႆၶႃႈ။ ထွမ်ႇတီႈလႂ်တၢင်းလႂ်ၼႆၵေႃႈ ႁႂ်ႈၵတ်းၸိုၼ်ႈယဵၼ်ၸႂ်ၵၼ် လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶွပ်ႈၸႂ်လႄႈ မိူဝ်ႈၼႆႉ ၶၢဝ်းယၢမ်းမူတ်းသဵင်ႈ တေၽၢတ်ႇယၢၼ်ပီႈၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇ သူင်ႇၶိုၼ်းမႃးထူပ်းၸွမ်းၵၼ်ထႅင်ႈၶႃႈ။ မိူဝ်ႈၼႆႉ ၶႃႈမူၵ်ႉၶၢဝ်ၼူၼ်း ၽၢတ်ႇယၢၼ်မိူဝ်းယဝ်ႉၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ รับฟังข่าวต้นชั่วโมง 11 นาฬิกา กับ ธราวุธ วิชัยดิษฐ ครับ นายกรัฐมนตรีร่วมการประชุมสุดยอดอาเซียนครั้งที่ 46 อย่างไม่เป็นทางการ มุ่งเน้นความสำคัญของความ